မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈလႄႈ ပီႈၼွင်ႉတႆး ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ၸိူဝ်းသူင်ႇၸႂ် လဵပ်ႈႁဵၼ်းၵဵဝ်ႇၵပ်းလူၺ်ႈၶွမ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီး ၶလိပ်ႉၵဵဝ်ႇၵပ်းလၢႆးတင်ႈၼႆႉၶႃႈၼေႃႈ။ တင်ႈၸိူင်ႉႁိုဝ်ၼႆႉၶႃႈၼေႃႈ တီႈပဵၼ် ႁႂ်ႈၶိူင်ႈႁဝ်းၶႃႈၼၼ်ႉၼႆႉၶႃႈၼေႃႈ ပုတ်ႉၶိူင်ႈၶိုၼ်ႈမႃးဝႆးၵႂႃႇ 30 သႅၵ်ႉၵၢၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၶႃႈတေပိုတ်ႇၶိူင်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ပေႃးႁဝ်းၶႃႈပိုတ်ႇၼႆႉၶႃႈၼေႃႈ မၼ်းတေမီးဝႃႈ ဝဵၵ်ႉၼႆႉၶႃႈၼေႃႈ တီႈမီးတူဝ်လိၵ်ႈတီႈၼႆႈၶႃႈၼေႃႈ တီႈတူင်ႉယႅပ်ႉ တူင်ႉယႅပ်ႉတီႈၼႆႈ ပႂ်ႉ 30 ဝိၼႆႉၶႃႈၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈၶိူင်ႈႁဝ်းၶႃႈၼၼ်ႉ ပိုတ်ႇၶိူင်ႈၶိုၼ်ႈထိူင်းၼႆႉၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်မၼ်းပေႃးတေပိုတ်ႇၶိူင်ႈမႃးဝႆးၼၼ်ႉၼႆႉၶႃႈၼေႃႈ ႁဝ်းၶႃႈတေလႆႈၵႂႃႇပိၵ်ႉတီႈလႂ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမႃးတင်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ႁဵတ်းႁႂ်ႈၶိူင်ႈႁဝ်းၶႃႈၼၼ်ႉၼႆႉၶႃႈၼေႃႈ ပုတ်ႉၶိုၼ်ႈဝႆးၵႂႃႇ 30 သႅၵ်ႉၵၢၼ်ႉၼႆႉၶႃႈၼေႃႈ 30 ဝိၼႆႉၶႃႈၼေႃႈ ဝိၼႃးထီးၼႆႉၶႃႈ။ ဢၼ်ၼႆႉၵေႃႈတေပဵၼ် ၶွမ်းတူဝ်ႇသျိပႃႇၼႆႉၶႃႈၼေႃႈ တိုၵ်ႉလူင်းဝိၼ်းတူဝ်းမႂ်ႇယဝ်ႉၼႆႉၶႃႈၼေႃႈ ၵူၺ်းၵႃႈၶိူင်ႈမၼ်းတေထိူင်းယူႇဢိတ်းဢိတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေၵႂႃႇမႄးတင်ႈႁႂ်ႈမၼ်းဝႆးၵႂႃႇလိူဝ်သေၼႆႉဢိတ်းၼိုင်ႈၼႆႉၶႃႈၼေႃႈ 30 ဝိၼႆႉၶႃႈၼေႃႈ ဝႃႈၵႂႃႇပိၵ်ႉတီႈလႂ်ၼႆႉၶႃႈၼေႃႈ ႁႂ်ႈမၼ်းယႃႇပေပႂ်ႉ 30 သႅၵ်ႉၵၢၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶိူင်ႈမၼ်းထိူင်းဢိတ်းၼိုင်ႈၼႆႉၶႃႈၼေႃႈ ၵွၼ်ႇတေၶဝ်ႈၽွမ်ႉၸႂ်ႉၵၢၼ်ၼႆႉၶႃႈၼေႃႈ မၼ်းတေဢမ်ႇပေႃးဝႆးၼႆႉၶႃႈ။ ပေႃးဝႃႈပဵၼ် ၶွမ်းရုၼ်ႈမႂ်ႇ တေပဵၼ်ႁၢတ်ႉတိတ်ႉ မၼ်းပဵၼ် SSD ၸိူဝ်းၼၼ်ႉၼႆႉၶႃႈၼေႃႈ ၵေႃႈတေဝႆးၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉတေပဵၼ်ႁၢတ်ႉတိတ်ႉယူဝ်းယူဝ်းဝႆႉၼႆႉၶႃႈၼေႃႈ။ ဢေႃႈၶႃႈ တီႈဝႃႈၵႂႃႇပိၵ်ႉ 30 ဝိၼႆႉၶႃႈၼေႃႈ ဝေးလႃး ၶၢဝ်းယၢမ်းႁဝ်းၶႃႈပိုတ်ႇၶွမ်းမႂ်ႇၼၼ်ႉၼႆႉၶႃႈ မၼ်းတေပိၵ်ႉတီႈလႂ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေပႃးၶဝ်ႈၵႂႃႇၸၢမ်းတူၺ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ၵေႃႈ ၶဝ်ႈမႃးတီႈ မၢႆၶွမ်ႇပိဝ်ႇတႃႇၼႆႉၶႃႈၼေႃႈ။ ၶဝ်ႈမႃးတီႈမၢႆၶွမ်ႇပိဝ်ႇတႃႇၼႆႉၵေႃႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၶဝ်ႈမႃးတီႈမၢႆၶွမ်ႇပိဝ်ႇတႃႇ ယဝ်ႉၵေႃႈတဵၵ်းတီႈ တဵၵ်းၶႂႃၼႆႉၶႃႈၼေႃႈ။ ယဝ်ႉၵေႃႈၶဝ်ႈမႃးတီႈ ပရေႃးပႃႇတီႇ တီႈၼႆႈၵေႃႈလႆႈၼႆႉၶႃႈၼေႃႈ။ တၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးၶဝ်ႈမႃးတီႈ ပရေႃးပႃႇတီႇ တၢင်းတႂ်ႈသုတ်းသုတ်းယဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈတေမီးတီႈ Advanced System Setting ၼႆႉၶႃႈၼေႃႈ။ တီႈၼႆႈၵေႃႈလႆႈၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈၵေႃႈလႆႈၼႆႉၶႃႈၼေႃႈ။ တဵၵ်းၶႂႃသေ ၶဝ်ႈမႃးတီႈ ပရေႃးပႃႇတီႇ ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၶဝ်ႈမႃးတီႈ ၶွၼ်ႇထရူဝ်ႇပႅၼ်ႇၼႄႇ ၼႆႉၶႃႈၼေႃႈ။ မႃးတီႈ သတၢတ်ႉ ၼႆႉၶႃႈၼေႃႈ။ ၶဝ်ႈမႃးတီႈ ၶွၼ်ႇထရူဝ်ႇပႅၼ်ႇၼႄႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၵဵဝ်ႇၵပ်းၵၢၼ်တင်ႈ တင်းမူတ်းၼႆႉၶႃႈၼေႃႈ။ ယဝ်ႉၵေႃႈတေမႃးတီႈ သိတ်ႉသတႅမ်ႇ ၼႆႉၶႃႈၼေႃႈ။ သိတ်ႉသတႅမ်ႇ ဢႅၼ်ႇ သီႇၶျူးရီႇတီႇ ၼႆႉၶႃႈၼေႃႈ။ ၶဝ်ႈၵႂႃႇတီႈ သိတ်ႉသတႅမ်ႇ ဢႅၼ်ႇ သီႇၶျူးရီႇတီႇ တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈ ဝိဝ်း တီႈၼႆႈၼႆႉၶႃႈၼေႃႈ။ မႃးတီႈ သိတ်ႉသတႅမ်ႇ ၼႆႉၶႃႈၼေႃႈ။ မႃးတီႈ သိတ်ႉသတႅမ်ႇ တီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈမိူၼ်ၵၼ်ၼႆႉၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးတီႈ ပရေႃးပႃႇတီႇ ၶွင် ၶွမ်းႁဝ်းၶႃႈၼၼ်ႉမိူၼ်ၵၼ်ၼႆႉၶႃႈၼေႃႈ။ ယဝ်ႉၵေႃႈၶဝ်ႈမႃးတီႈ Advanced System Setting ၼႆႉၶႃႈၼေႃႈ။ မႃးတီႈၼႆႈၼႆႉၶႃႈၼေႃႈ။ လၢႆးၶဝ်မၼ်းမီးယူႇသွင်တီႈၼႆႉၶႃႈၼေႃႈ။ ၶဝ်ၵေႃႈတေတဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈ။ ပေႃးတဵၵ်းၶဝ်ႈၶိုၼ်ႈ ၶဝ်ႈၵႂႃႇတီႈၼႆႈၼႆႉ မၼ်းတေမီးၼႃႈတၢင်ႇဢၼ်ၼႆႉၶိုၼ်ႈမႃးတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးမႃးတီႈၼႆႈၼႆႉ ႁဝ်းၶႃႈၵေႃႈ ပွပ်ႉဢပ်ႉၶိုၼ်ႈမႃးတီႈၼႆႈ မႃးတီႈ ဢႅတ်ႉဝႅၼ်ႉသ် တီႈၼႆႈၶႃႈၼေႃႈ။ ဢႅတ်ႉဝႅၼ်ႉသ် ယဝ်ႉၵေႃႈ မႃးတီႈၼႆႈ မၼ်းတေမီး သတၢတ်ႉဢပ်ႉ ဢႅၼ်ႇ ရီႇၶႃႇဝႃႇရီႇ ၼႆႉၶႃႈၼေႃႈ။ မိူဝ်ႈႁဝ်းၶႃႈ သတၢတ်ႉ ဢမ်ႇၼၼ်ၵေႃႈ ရီႇၶႃႇဝႃႇရီႇ ၼႆႉၶႃႈၼေႃႈ။ မိူဝ်ႈႁဝ်းၶႃႈတိုၵ်ႉပိုတ်ႇၶိူင်ႈၶိုၼ်ႈမႃးၼၼ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈ တင်ႈတီႈၼႆႈၼႆႉၶႃႈၼေႃႈ။ သႅတ်ႉတိင်ႇ ၼႆႉၶႃႈၼေႃႈ။ ပေႃးႁဝ်းၶႃႈၶဝ်ႈမႃးတီႈၼႆႈၼႆႉၶႃႈၼေႃႈ၊ တီႈၼႆႈၼႆႉ မၼ်းတေမီးဝႃႈၼႆႉၶႃႈၼေႃႈ၊ time to display list ၼႆႉၶႃႈၼေႃႈ၊ operating system ၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ။ ဢၼ်ၼႆႉၶႃႈၼႃႇ မၼ်းတေၵိၼ်ယူႇ 30 ဝိၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ႁဝ်းၶႃႈ ဢဝ်လူင်းပဵၼ် 0 ၼႆႉၶႃႈၼေႃႈ။ ဢေႃႈၶႃႈ 0 ၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းဝႆႉ 0 ၵေႃႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တဵၵ်းဢွၵ်ႇၼႆႉၶႃႈၼေႃႈ။ 30 ဝိၼႆႉၼႆႉၶႃႈၼေႃႈ။ ဢမ်ႇဝႆႉမၼ်းၼႆႉၶႃႈၼေႃႈ။ ယဝ်ႉၵေႃႈ time to display and recovery boot edit ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ဢွၵ်ႇၼႆႉၶႃႈၼေႃႈ။ ဢဝ်ဢွၵ်ႇမူတ်းၼႆႉၶႃႈၼေႃႈ။ ယဝ်ႉၵေႃႈ ဝႆႉတီႈ automatically restart ၼႆႉၶႃႈၼေႃႈ။ တီႈ restart auto တီႈၼႆႈၼႆႉ ဝႆႉၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ဢဝ်ဢွၵ်ႇၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ၾၢႆႇတမ်ႇၼႆႉၶႃႈၼေႃႈ။ သျၢပ်ႉ သိတ်ႉသတႅမ်ႇ ရုတ်ႉ မႅမ်ႇမူဝ်ႇရီႇ ဢၼ်ၸိူဝ်းၼႆႉၶႃႈ overwrite any existing file ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇႁဵတ်းသင်ၼႆႉၶႃႈၼေႃႈ။ ဝႆႉတီႈ ဢဝ်တၢင်းၼိူဝ်ၼႆႉဢွၵ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ဝႆႉတီႈ automatically restart ၼႆႉၶႃႈၼေႃႈ။ တီႈၼႆႈ ယဝ်ႉၵေႃႈ တဵၵ်း ဢူဝ်ႇၶေႇ ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၵေႃႈ တဵၵ်းဢူဝ်ႇၶေႇ ၼႆၶႃႈၼေႃႈ။ ယဝ်ႉၵေႃႈ ၶဝ်တေပိၵ်ႉ ယဝ်ႉၵေႃႈ တေရီႇသတၢတ်ႉၶိူင်ႈတူၺ်း ၼႆၶႃႈၼေႃႈ။ ၸွင်ႇမၼ်းဝႆးၶိုၼ်ႈမႃး 30 ဝိ ၼႆၶႃႈၼေႃႈ၊ 30 သႅၵ်ႉၵၢၼ်ႉ ၼႆၶႃႈၼေႃႈ။ ၶဝ်တေပိၵ်ႉၶိူင်ႈၵွၼ်ႇ ၼႆၶႃႈၼေႃႈ။ ပိၵ်ႉၶိူင်ႈ ၼႆၶႃႈၼေႃႈ၊ ဢမ်ႇရီႇသတၢတ်ႉ ၼႆၶႃႈၼေႃႈ။ ပိၵ်ႉၶိူင်ႈသေ ယဝ်ႉၵေႃႈ ပိုတ်ႇၶိူင်ႈမႂ်ႇ ၼႆၶႃႈၼေႃႈ။ ၸွင်ႇမၼ်းၶိုၼ်ႈဝႆးၵႂႃႇၵဝ်ႇ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပႆၵမ်း ၼႆၶႃႈၼေႃႈ။ ဢၼ်ၼႆႉ ပိၵ်ႉၶိူင်ႈၵႂႃႇယူႇ ၼႆၶႃႈၼေႃႈ။ ဢၼ်ၼႆႉ ပိၵ်ႉၶိူင်ႈၶႃႈ။ ၵမ်းပေႃးပိၵ်ႉၶိူင်ႈယဝ်ႉ ၶဝ်တေ ၶိုၼ်းၽုၺ်ႇၶိူင်ႈၶွမ်းႁဝ်းၶႃႈ ၶိုၼ်းမႃးထႅင်ႈၵမ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ဢၼ်ပိၵ်ႉၶိူင်ႈယဝ်ႉၵႂႃႇလီငၢမ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်တေမႃးပႂ်ႉၾႆးမၼ်းမွတ်ႇၵႂႃႇမူတ်း ၼႆၶႃႈၼေႃႈ။ ယဝ်ႉၵေႃႈ မႃးပိုတ်ႇ ၼႆၶႃႈၼေႃႈ။ ၸွင်ႇမၼ်းတေၶိုၼ်ႈဝႆးၵႂႃႇသေ မိူဝ်ႈၵႆႈၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ မၼ်းတေမီးတူဝ်လိၵ်ႈတူင်ႉယဵပ်ႉ တူင်ႉယဵပ်ႉ တီႈၼႆႈ ၼႆၶႃႈၼေႃႈ။ 30 ဝိၼၼ်ႉ ၼႆၶႃႈၼေႃႈ။ တီႈၼႆႈၵေႃႈ တေႁၢႆဝႆးၵႂႃႇ ၼႆၶႃႈၼေႃႈ။ တေဢမ်ႇပႂ်ႉ ၼႆၶႃႈၼေႃႈ။ မၼ်းၵေႃႈတေ သတၢတ်ႉတိင်ႇ ဝိၼ်းတူဝ်း ၼႆႉ ၶိုၼ်ႈမႃး ၼႆၶႃႈၼေႃႈ။ ပေႃးပဵၼ်ၶွမ်းမၢင်တူဝ်ၼႆႉ မၼ်းတေႁၼ်ဝႆးၵႂႃႇသေ ဢၼ်ၼႆႉဢိတ်းၼိုင်ႈ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ၼႆႉ ၶိူင်ႈမၼ်းႁဵတ်းၵၢၼ်ထိုင် ၼႆၶႃႈ။ ဢၼ်ၼႆႉၵေႃႈ လၢႆးပိၵ်ႉ ဝိၼ်းတူဝ်း ရီႇသတၢတ်ႉ ၼႆၶႃႈၼေႃႈ။ မိူဝ်ႈႁဝ်းၶႃႈ သတၢတ်ႉဢပ်ႉ ၼႆၶႃႈၼေႃႈ ႁႂ်ႈမၼ်းဝႆးၵႂႃႇ 30 ဝိ ၼႆၶႃႈၼေႃႈ။ ယႃႇပေႁႂ်ႈမၼ်းလႆႈပႂ်ႉ 30 ဝိသေ ၸင်ႇၵွႆႈပိုတ်ႇၶိူင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈဢမ်ႇလႆႈႁဵတ်းၶလိပ်ႉတႅၵ်ႈၼိုင်ႈၵၼ်တူၺ်း ၼႆၶႃႈၼေႃႈ ဝႃႈမၼ်းဝႆးမႃးႁဵတ်းၵႃႈႁိုဝ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးသွၼ်လၢႆးပိၵ်ႉ ၼႆၶႃႈၼေႃႈ။ ပိၵ်ႉတီႈဝႃႈ 30 သႅၵ်ႉၵၢၼ်ႉ ၼႆၶႃႈၼေႃႈ။ ၵွၼ်ႇတေပိုတ်ႇၶိူင်ႈ ၼႆၶႃႈၼေႃႈ မၼ်းတေၶျႅၵ်ႉဢၼ်ၼူၼ်ႉဢၼ်ၼႆႉ ႁႂ်ႈ 30 ဝိၵွၼ်ႇ ၼႆၶႃႈၼေႃႈ ၸင်ႇၵွႆႈပိုတ်ႇၶိူင်ႈ ၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈႁဝ်းၶႃႈ ထိုင်ၼႂ်းၵၢၼ်ပိုတ်ႇၶိူင်ႈဢိတ်းၼိုင်ႈ ၼႆၶႃႈၼေႃႈ။ ပေႃးႁဝ်းၶႃႈၵႂႃႇပိၵ်ႉဝႆႉၼႆၵေႃႈ တေႁဵတ်းႁႂ်ႈၶိူင်ႈမၼ်းဝႆးၶိုၼ်ႈမႃး ၽုၺ်ႇၶိူင်ႈၶိုၼ်ႈမႃးဝႆးၵႂႃႇသေၵဝ်ႇဢိတ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶလိပ်ႉတီႈသွၼ်လၢႆးပိၵ်ႉ သတၢတ်ႉဢပ်ႉ 30 သႅၵ်ႉၵၢၼ်ႉ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵိုတ်းလိုဝ်ႈၶလိပ်ႉဝႆႉၵႃႈၼႆႉၵွၼ်ႇ ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်တီႈၶဝ်ႈမႃးတူၺ်းတေႃႇပေႃးယဝ်ႉ ၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ တီႈ ယူႇထုပ်ႉ SKL ဝီႇတီႇဢူဝ်ႇ ပၼ်ဢိတ်းၼိုင်ႈ ၼႆၶႃႈၼေႃႈ။ မႂ်ႇသုင်ၶႃႈ။